ယူႇတီႈတပ်ႉႁိူဝ်းမိူင်းဢမေႇရိၵၢၼ်ႇ လႆႈပိုတ်းယိုဝ်းသႂ်ႇတီႈတပ်ႉႁိူဝ်းမိူင်းဢီႇရၢၼ်ႇ ဢၼ်မႃးၵၢင်မၢၵ်ႇတီႈဝၢင်ႇၵႅပ်ႈႁေႃးမုတ်ႉ လႄႈ ပၢင်တိုၵ်းၵေႃႈ ၶိုၼ်းပဵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ လိူဝ်သေၼၼ်ႉၵေႃႈ ၵဵဝ်ႇၵပ်းလွင်ႈ ယွၼ်ႉသင်လႄႈ မိူင်းဢီႇရၢၼ်ႇၼႆႉ ဢမ်ႇၵိုတ်းလွင်ႈဢၼ်ႁဵတ်းသၢင်ႈမၢၵ်ႇၼိဝ်းၶလီးယႃးၼႆၶႃႈၼႃႇ။ လႄႈ ၸႃႉၵႂႃႇသွင်ႁူဝ်ၶေႃႈၶၢဝ်ႇၶႃႈၼေႃႈ။ လၢႆလၢႆႁူဝ်ၶေႃႈသေဢမ်ႇၵႃး ႁဝ်းၶႃႈမႃးဢပ်ႉတဵတ်ႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း တီႈတႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 26 5 လိူၼ် ပီ 2026 ၶႃႈၼေႃႈ။ ၵဵဝ်ႇၵပ်းလွင်ႈ တီႈတႃဝၼ်းဢွၵ်ႇၵၢင် ပၢင်တိုၵ်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ ၶႃႈၵေႃႈဢမ်ႇလႆႈမႃးဢပ်ႉတဵတ်ႉႁိုင်ယဝ်ႉ။ လႄႈ မၼ်းၵေႃႈၶဵင်ႈၶႅင်ၵႂႃႇမႃး ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ။ လႄႈ မိူဝ်ႈၼႆႉသမ်ႉၼႆႉ ႁၼ်သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်မၼ်း ၶွင်ႇၶၢဝ်ႇသပၢၵ်ႉဢပ်ႉတဵတ်ႉ ၸႃႉၵႂႃႇၶၢဝ်ႇငၢဝ်းပဵၼ်တၢင်းၵၢၼ်မၼ်း လၢႆလၢႆၶွင်ႇၶႃႈၼေႃႈ။ လႆႈႁၼ်လူင်းဝႆႉဝႃႈ မိူင်းဢမေႇရိၵၢၼ်ႇၼႆႉၼႆႉ တပ်ႉႁိူဝ်းၶဝ်ၼႆႉ လႆႈဢဝ်မၢၵ်ႇၼႆႉ ပိုတ်းယိုဝ်းၵႂႃႇတီႈ တပ်ႉႁိူဝ်းမိူင်းဢီႇရၢၼ်ႇ။ တပ်ႉႁိူဝ်းမိူင်းဢီႇရၢၼ်ႇသမ်ႉၼႆႉ ၶဝ်လႆႈဢဝ်ႁိူဝ်းဢွၼ်ႇႁိူဝ်းဢိတ်းသေလႄႈ မႃးၵၢင်မၢၵ်ႇတီႈဢၼ်ႁိမ်းႁွမ်း ဝၢင်ႇၵႅပ်ႈႁေႃးမုတ်ႉ။ ၵႂၢမ်းသိုဝ်ႈသိုဝ်ႈမၼ်းၼႆႉၵေႃႈ တပ်ႉႁိူဝ်းမိူင်းဢမေႇရိၵၢၼ်ႇၼႆႉၼႆႉ လၢတ်ႈဝႃႈ ၸူးၸႂ်တႄႉ ဢမ်ႇၶႂ်ႈပိုတ်ႇပၢင်တိုၵ်း ဢမ်ႇၶႂ်ႈတိုၵ်း ဢမ်ႇၶႂ်ႈယိုဝ်းၼင်ႇၵဝ်ႇ။ ၵူၺ်းၵႃႈဝႃႈ ႁႄႉၵင်ႈတူဝ်ဢွၼ်တၢင်းၼႆႉ ၵႂၢမ်းသိုဝ်ႈသိုဝ်ႈၵေႃႈ တေႃႈလဵဝ်ၼႆႉ ၶဝ်တိုၵ်ႉႁႃလၢႆးတၢင်းဢုပ်ႇဢူဝ်းၵၼ်ယူႇၼၼ်ႉၶႃႈၼႃႇၼေႃႈ။ တိုၵ်ႉႁႃလၢႆးတၢင်းဢုပ်ႇဢူဝ်းၵၼ်သေၵေႃႈ ပႆႇလႆႈၶေႃႈတူၵ်းလူင်းၵၼ်တႄႉတႄႉဝႃႈ ၵူၺ်းၵႃႈဝႃႈ သမ်ႉမႃးပဵၼ်ပၢင်တိုၵ်းၵၼ်ၸိူင်ႉၼႆ ၸွင်ႇသမ်ႉတေဢုပ်ႇၵၼ်ၵႂႃႇလႆႈႁိုဝ်။ ဢၼ်ၼႆႉၵေႃႈ ယူႇတီႈၵူၼ်းတင်းၼမ်တင်းလၢႆၵေႃႈ ပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇၼေႃႈ။ ယွၼ်ႉႁၢင်ႈလႃႇၼႆ ၶဝ်သမ်ႉဝႃႈ ႁႄႉၵင်ႈတူဝ်လႃႇၼႆ သင်ဝႃႈမိူင်းဢီႇရၢၼ်ႇၼႆႉၼႆ မႃးၵၢင်မၢၵ်ႇထႅင်ႈ ဢၼ်ၸွမ်းၸႄႈႁိမ်းႁွမ်း ဝၢင်ႇၵႅပ်ႈႁေႃးမုတ်ႉၼၼ်ႉယဝ်ႉၸိုင်ၼႆ ၸၢင်ႈပဵၼ်ၽေးတေႃႇၶဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် ၶဝ်ႁႄႉၵင်ႈတူဝ်ဢွၼ်တၢင်း မၢင်ႇဢွၼ်တၢင်းၼၼ်ႉၶႃႈၼႃႇၼေႃႈ။ တင်းတင်းတီႈပိူၼ်ႈၼႆႉ မႃးဝတ်ႉႁဝ်းၵေႃႈ ႁဝ်းၵေႃႈပတ်ႉဢွၼ်တၢင်းၵႂႃႇၼႆ ၵႂၢမ်းသိုဝ်ႈသိုဝ်ႈမၼ်း ၶႂ်ႈဝႃႈၼၼ်ၶႃႈၼေႃႈ။ လိူဝ်သေၼၼ်ႉၵေႃႈၼႆ ယူႇတီႈၽူႈထတ်းသၢင်ၶဝ်လၢႆလၢႆၵေႃႉ ထတ်းသၢင်ဝႃႈ ယွၼ်ႉသင်လႄႈ မိူင်းဢီႇရၢၼ်ႇၼႆႉ မၼ်းဢမ်ႇယွမ်းၵိုတ်း လွင်ႈဢၼ်ႁဵတ်းသၢင်ႈမၢၵ်ႇၼိဝ်းၶလီးယႃးလႃႇ ပေႃးၼႆၸိုင်ၼႆ ယွၼ်ႉပိူဝ်ႈဝႃႈၼႆ မိူင်းဢီႇရၢၼ်ႇၼႆႉၼႆ မၼ်းႁူႉလီဝႃႈ သင်ဝႃႈမၼ်းမီးမၢၵ်ႇလူင်ၼိဝ်းၶလီးယႃးမႃးၸိုင်ၼႆ ၸဝ်ႈမႁႃႇဢမ်းၼၢတ်ႈ ပွတ်းတႃဝၼ်းဢွၵ်ႇၵၢင်ၼႆႉၼႆ မၼ်းတိုၼ်းတေပဵၼ်မၢၼ်ႇမၢၼ်ႇၼၼ်ႉၶႃႈၼႃႇၼေႃႈ။ တႄႇလႆႈၵေႃႈ တီႈတႃဝၼ်းဢွၵ်ႇၵၢင်ၼႆႉ မိူၼ်ၸိူင်ႉၼင်ႇ မိူင်းဢိတ်ႇသရေးၼၼ်ႉၶႃႈၼႃႇၼေႃႈ။ မိူင်းဢိတ်ႇသရေးၼႆႉ ၵူဝ်မိူင်းဢီႇရၢၼ်ႇၼႆႉ မီးမၢၵ်ႇၼိဝ်းၶလီးယႃးႁႅင်းၼႃႇၶႃႈၼေႃႈ။ သင်ဝႃႈမိူင်းဢီႇရၢၼ်ႇၼႆႉၼႆ မီးမၢၵ်ႇလူင်ၼိဝ်းၶလီးယႃးမႃးၸိုင်ၼႆ မၼ်းၼႆႉတေမီးဢႃႇၼႃႇဢေႃးၸႃႇ တေလႆႈတေႃႇလွင်းၵၼ် တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်း လႄႈ မၼ်းၼႆႉ မၼ်းၶႂ်ႈႁဵတ်းလၢႆလၢႆ ဢမ်ႇၸႂ်ႈၶႃႈၼေႃႈ။ ၶိူင်ႈၵမ်ႉၵႅမ် မိူၼ်ၸိူင်ႉၼင်ႇ ထၢတ်ႈယူႇရႄးၼီႇယမ်ႇ ႁဝ်းၸိူဝ်းၼၼ်ႉလႄႈသင်ၼႆ တႃႇတေၶိူင်ႈဢၼ်ႁဵတ်းသၢင်ႈ မၢၵ်ႇလူင်ၼိဝ်းၶလီးယႃးၸိူဝ်းၼႆႉၶႃႈၼေႃႈ မၼ်းမီးၽွမ်ႉတူဝ်တၼ်း လႄႈ ၵူၼ်းဢၼ်မေႃႁဵတ်း လႄႈ မိူင်းဢၼ်ယွမ်းၸွႆႈမၼ်းၵေႃႈ မၼ်းမီးယဝ်ႉ။ ယွၼ်ႉၼၼ် မၼ်းၸင်ႇမီးတၢင်းဝူၼ်ႉ ၶႂ်ႈႁဵတ်းသၢင်ႈမၢၵ်ႇလူင်ၼိဝ်းၶလီးယႃးၼၼ်ႉၶႃႈၼေႃႈ။ သင်ဝႃႈမီးမႃးၸိုင်ၼႆ တၢင်ႇဝၢၼ်ႈတၢင်ႇမိူင်း ဢၼ်ပဵၼ်ၸဝ်ႈမႁႃႇဢမ်းၼၢတ်ႈၼၼ်ႉ တိုၼ်းဝႃႈတေဢမ်ႇမႃးထတ်းပေႉၵိၼ်ၶဝ် ၶႂ်ႈဝႃႈၼၼ်ၶႃႈၼေႃႈ။ တူဝ်ယၢင်ႇမိူၼ်ၸိူင်ႉၼင်ႇ မိူင်းၵူဝ်းရီးယႃးႁွင်ႇၼႆႉၶႃႈၼေႃႈ ပေႃးဝႃႈၶဝ်မီးၼႆၵေႃႈ ပိူၼ်ႈၵေႃႈ ပိူၼ်ႈပေႃးႁတ်းသုၵ်ႉသၵ်ႉ ယုင်ႈယၢင်ႈၸွမ်းၶဝ်တႄႉတႄႉဝႃႈဝႃႈ။ ၵဵဝ်ႇၵပ်းလွင်ႈၼႂ်းၽၢႆႇၼႂ်း ၼႂ်းၵၢၼ်မိူင်းၵၢၼ်သိုၵ်းၶဝ် ပဵၼ်ၸိူင်ႉႁိုဝ်ၵေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈပေႃးမီးသုၼ်ႇမႃးယႃႉမႃးၵဝ်း လႄႈ ဢမ်ႇႁတ်းမႃးယႃႉမႃးၵဝ်းၼႆၵေႃႈ ၶႂ်ႈဝႃႈၸိူင်ႉၼႆၵေႃႈ ဝႃႈလူးၵၼ်ၶႃႈၼေႃႈ။ ယွၼ်ႉၼၼ်ၼႆ ၸူဝ်ႈၵႃႈမိူင်းဢီႇရၢၼ်ႇ ယင်းဝႃႈတေႁဵတ်းမၢၵ်ႇလူင်ၼိဝ်းၶလီးယႃးယူႇတႄႉၸိုင်ၼႆ ယူႇတီႈၽူႈထတ်းသၢင်ၶဝ်လၢႆလၢႆၵေႃႉတႄႉၵေႃႈဝႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃးၼႄႇထရမ်ႉၼႆႉ ပဵၼ်ႁိုဝ်ၵေႃႈ မၼ်းတိုၼ်းတေဢမ်ႇယွမ်းၼႆ။ ယွၼ်ႉၼၼ် ႁဝ်းၶႃႈမႃးပၵ်းတႃပႂ်ႉတူၺ်း ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ် လွင်ႈဝႃႈ ၸွင်ႇမိူင်းဢမေႇရိၵၢၼ်ႇ တေယွမ်းသေဢမ်ႇၵႃး ပေႃးယွမ်းမိူင်းဢီႇရၢၼ်ႇလူး ၸွင်ႇသမ်ႉတေသိုပ်ႇႁဵတ်းသၢင်ႈၵႂႃႇလႆႈႁိုဝ် ဢမ်ႇၼၼ်ၵေႃႈ တေၵိုတ်းယိုတ်းႁိုဝ် ဢမ်ႇၼၼ်ၵေႃႈ တိုၼ်းတေသိုပ်ႇႁဵတ်းသၢင်ႈႁိုဝ် ဢမ်ႇၼၼ်ၵေႃႈ ပၢင်တိုၵ်းၼႆႉ တေမႃးထႅင်ႈၵမ်းၼိုင်ႈႁိုဝ်ၼႆ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်သေၵေႃႈလီ သင်ဝႃႈသိုပ်ႇႁဵတ်းသၢင်ႈၵႂႃႇတႄႉၼႆ ပၢင်တိုၵ်းထႅင်ႈၵမ်းၼိုင်ႈၼႆႉ တိုၼ်းမႃးၼႄႉၼွၼ်း တိုၼ်းမႃးဢမ်ႇႁၢင်ႉၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇႁူဝ်ၼႆႉ ႁၼ်ၶၢဝ်ႇႁူဝ်ၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။